မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 13 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႈတွၼ်ႈ ပႅတ်ႇၸုမ်း ဢမ်ႇၼၼ်ၵေႃႈ ႁွင်ႉဝႃႈ ၶႂႃႇတႃႇၾၢႆႇၼႄႇ ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၸုမ်းယႂ်ႇ ၵူႈပိၵ်ႉမႅတ်ႉ မိူဝ်ႈၶမ်ႈဝႃးၼႆႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထႅၼ်ႈၵဝ်ႇ ရီးယႄႇမတ်ႉတရိတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ၶျႄးသီးၼၼ်ႉၵႂႃႇ 2-0။ လူၺ်ႈပိူဝ်ႈၼႆၵေႃႈ ရီးယႄႇမတ်ႉတရိတ်ႉ လႆႈ 2 ၵူဝ်း တီႈၵႃႇရိမ်ႇ ပႅၼ်ႇသီႇမႃႇ လႄႈတင်း ဢႃႇသႅၼ်ႇသီႇဢူဝ်ႇ ၼႆၶႃႈၼေႃႈ သၢင်ႈၵႂႃႇၵေႃႈ 1 လုၵ်ႈ ၼႆၶႃႈဢေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်ပိၵ်ႉမႅတ်ႉ မိူင်းဢီႇတလီႇ ၼႆၶႃႈၼေႃႈ။ ဢေႇသီႇမီႇလၢၼ်ႇၵေႃႈ ဢဝ်ပေႉ ၼႃႇပူဝ်ႇလီႇၵႂႃႇ 1-0။ လူၺ်ႈပိူဝ်ႈၼႆၵေႃႈ ဢေႇသီႇမီႇလၢၼ်ႇ လႆႈ 1 ၵူဝ်း တီႈၽဵၼ်ႇၼႃႇၵႃႇ ၼႆၶႃႈၼေႃႈ သၢင်ႈပၼ် ဢေႇသီႇမီႇလၢၼ်ႇ ဢဝ်ပေႉၵႂႃႇ 1-0။ လူၺ်ႈၼႆ ပွႆးၼႆႉၵေႃႈ မီးမၢႆလႅင် ၵိူတ်ႇၶိုၼ်ႈ ၼိုင်ႈဝႂ် ၼႆၶႃႈၼေႃႈ။ ၵေႃႈပဵၼ်ၽင်ႇ ၼႃႇပူဝ်ႇလီႇ ၼႆၶႃႈၼေႃႈ။ ၽူႈလဵၼ်ႈ တီႈမီးၸိုဝ်ႈဝႃႈ ဢွင်ႇၵေႇသႃႇ ၼႆၶႃႈၼေႃႈ ၺႃးမၢႆလႅင် ထုၵ်ႇလိုၵ်ႉဢွၵ်ႇ မိူဝ်ႈ 75 မိၼိတ်ႉၼၼ်ႉ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်ႇ ႁႃႇလၢၼ်ႇ ၶွင် မႅၼ်းသီးတီး ၼႆႉ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 11 ၵူဝ်း။ ၶၼ်ႈတွၼ်ႈ ၶႂႃႇတႃႇၾၢႆႇၼႄႇ ပွႆးၸႅၼ်ႇထီႉ 2 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 19 ဝၼ်းထီႉ 20 ၼႆၶႃႈၼေႃႈ။ ၵေႃႈမီး ၶျႄးသီးၵေႃႈ တေၶိုၼ်းၺႃးၵၼ်တင်း ရီးယႄႇမတ်ႉတရိတ်ႉ၊ ၼႃႇပူဝ်ႇလီႇၵေႃႈ တေၺႃးၵၼ်တင်း ဢေႇသီႇမီႇလၢၼ်ႇ၊ ဢိၼ်ႇတႃႇမီႇလၢၼ်ႇၵေႃႈ တေၺႃးၵၼ်တင်း ပႅၼ်ႇၾီႇၵႃႇ လႄႈ ပၢႆးယၢၼ်ႇမိဝ်းၼိၵ်ႉၵေႃႈ တေၺႃးၵၼ်တင်း မႅၼ်းၶျႅတ်ႉသတႃႇသီးတီး ၼႆၶႃႈဢေႃႈ။ တီႈၼႆႈၵေႃႈ ၶႃႈယွၼ်းသပ်းလႅင်းၼႄ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ဢိတ်းၼိုင်ႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီၼႆႉၵေႃႈ ၵူတ်ႇမၢႆ ဢဝေးၵူဝ်းၼၼ်ႉၵေႃႈ တေဢမ်ႇလႆႈဢဝ်မႃးၸႂ်ႉယဝ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾီႇၾႃႇၶဝ် ယုၵ်ႉလိူၵ်ႈၵႂႃႇယဝ်ႉ ၼႆၶႃႈၼေႃႈ။ ပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇ ရီးယႄႇမတ်ႉတရိတ်ႉ ဢဝ်ပေႉ ၶျႄးသီးၵႂႃႇ 2-0 မိူဝ်ႈၶမ်ႈဝႃးၼၼ်ႉ ၼႆၶႃႈၼေႃႈ။ ပေႃးဝႃႈ ဝၢင်းၶျႄးသီးၼၼ်ႉ ၶျႄးသီး ဢဝ်ပေႉလႆႈ 3-0 ၸင်ႇၵွႆႈတေလႆႈၶဝ်ႈ ၶၼ်ႈတွၼ်ႈ သီႇမီႇၾၢႆႇၼႄႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တဝ်ႈၵၼ် 2-2 ၵေႃႈ တေလႆႈသၢင်ႈပႄႇၼႄႇတီႇၵၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶျႄးသီးပေႉ 3-1 ဢမ်ႇၼၼ်ၵေႃႈ 4-2 ၼၼ်ႉၵေႃႈ တေလႆႈသၢင်ႈပႄႇၼႄႇတီႇ မိူၼ်ၵၼ် ၼႆၶႃႈၼေႃႈ။ ၵူၺ်းၵႃႈ ပေႃးၶျႄးသီးပေႉ 2-1 ဢမ်ႇၼၼ်ၵေႃႈ 3-2 ၼၼ်ႉၵေႃႈ ပဵၼ် ရီးယႄႇမတ်ႉတရိတ်ႉၵေႃႈ လႆႈၶဝ်ႈ ၶၼ်ႈတွၼ်ႈ သီႇမီႇၾၢႆႇၼႄႇ ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ ထၢမ်ၵၼ်လႆႈ ၼႆၶႃႈၼေႃႈ။ ၶႃႈယိၼ်းလီ တႃႇတေတွပ်ႇပၼ် ၶွမ်းမႅၼ်ႉ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ်ယူႇ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။